မႂ်ႇသုင်ၶႃႈ မိူဝ်ႈၼႆႉမီးၶၢဝ်ႇၸႂ်ဢမ်ႇလီၸွမ်းၼႆၶႃႈၼေႃႈ။ ၽူႈႁွင်ႉၵႂၢမ်းပၢၼ်ၵဝ်ႇ ၸိုဝ်ႈသဵင်လင်ၶႃႈ ၼၢင်းသႅင်ဢွင်ႇ မိူင်းယႆၼႆၶႃႈၼေႃႈ။ လႆႈၵႂႃႇမူၼ်ႈၵႂႃႇပျေႃႇတီႈပွႆးဝဵင်းႁႅင်လႄႈ ပွၵ်ႈမႃးၶိုၼ်း ဢဝ်ၵႃးပိၼ်ႈၸွမ်းသဵၼ်ႈတႃႈသၢႆတၢင်းၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ။ ႁဝ်းၶႃႈပီႈၼွင်ႉၵႂႃႇမူၼ်ႈပွႆး ၵႂႃႇပွႆးၵွင်းလုမ်းပဵင်းႁႅင် ႁဝ်းၶႃႈပီႈၼွင်ႉမႃးဢဝ်ၵႃးပိၼ်ႈၶႃႈ ပီႈၼွင်ႉႁဝ်းၶႃႈ။ တူၺ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ မီးၽႂ်ဢဵတ်းလူၸွႆႈထႅမ်ႁဝ်းၽွင်ႈၶႃႈ။ ယိင်းသႅင်ဢွင်ႇ မိူင်းယႆၶႃႈ။ ၵႃးပိၼ်ႈၶႃႈ တေပဵၼ်ၶႅၼ်ၶတ်းဢေႃႈ။ ၶႅၼ်တၢင်းၼႆႉၶတ်းယုၵ်ႉဢမ်ႇလႆႈၶႃႈ။ တၢင်းပုၼ်ႉဢမ်ႇႁူႉတူဝ်ၼႆၶႃႈၼေႃႈ။ ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မီးၽႂ်မဵတ်ႉတႃႇဢဵတ်းလူႁဝ်းၽွင်ႈၶႃႈ။ ၵႂႃႇမူၼ်ႈပွႆး ပီႈၼွင်ႉဝဵင်းႁႅင် ၵွင်းလုမ်းမႃးၼႆၶႃႈၼေႃႈ။ မႃးယဵပ်ႇပီႈလႄႈၵႃႈ ဢမ်ႇလႆႈလူင်းလွႆ ဢၼ်ၼႆႉၶႃႈ။ ယိင်းသႅင်ဢွင်ႇၼႆၶႃႈၼေႃႈ။ ႁူင်းယႃၵေႃႈမႃးၸွႆႈယဝ်ႉၶႃႈ။ ၸဵပ်းၼႃႇၶႃႈ ပီႈၼွင်ႉဢိူၺ်း ၶႅၼ်ၶတ်းဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၵေႃႈ ယွၼ်းသူးႁႂ်ႈလွတ်ႈၽေးၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။